လေႃႇၼၼ်ႉ တွင်းဢႃႈ။ ဢိူဝ်ႈ ၸပႄးသင်ႇတွင်း တွင်းၼွၵ်ႈၼႃႇ။ ဢေႃႈ သင်ႇတွင်းလၢႆလၢႆ။ ၼိုင်ႈ သွင် သၢမ် တွင်းၵေႃႈ 5 ၼႃႇ 40 ၼႆႉ 5 ၼႃႇ 43။ ဢၼ်ၼၼ်ႉမၼ်း ဢၼ်လႂ် ပႃးလႂ်ၼႃႇ ၶွင် တွင်း။ ႁႃႉ။ တွင်း။ တူၺ်းၼႆႉလႃႇ။ ဢေႃႈ ၼၼ်ႉၼႃႇၼႆႉ။ ဢၼ်သွမ်ႇၼႃႇ။ ဢၼ်သီၾႃႉၼၼ်ႉ။ သီၾႃႉၼႃႇ။ ဢၼ်လင်သီသွမ်ႇၼၼ်ႉ။ ဢၼ်ၼၼ်ႉ သီၾႃႉ လင်လင်ၼၼ်ႉၼႃႇ။ ၼၼ်ႉၼႃႇ။ ဢၼ်ၼၼ်ႉၼႃႇ တႆးဢူၼ်ႈၼၼ်ႉၼႃႇ။ ယူႇလႅၼ်။ ႁႃႉ။ ပႃးမၼ်းၼႆႉၼႃႇ ဢေႃႈ။ Evameva seyyo hotu, jayatu jayamaṅgale. Aparājitapallaṅke sīse bhikkhū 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 gacchantu me gacchantu. Alokā sukhitā hontu. Hetupaccayo ārammaṇasaññū. Dānapaccayo mettapaccayo dhammapaccayoti. ၼႆႉ ၼမ်ႉယႃႈ ၼမ်ႉၵုၼ်ႇဢၼ်ၼႆႉဝႃႈ ယီႈပုၼ်ႇမႃးတီႈၼႆႈ ၸဵပ်းၵတ်းၼႃႇ။ ဢၼ်ၼႆႉ ႁဝ်းမႃး တိုဝ်ႉဝႃႈ တိုဝ်ႉၼွၼ်းၵူၼ်းၼႆႉ ပႃႇတႃႇသဵင်ႈဢႃႈ။ ႁဝ်းၼႆႉ မိူဝ်ႈႁဝ်းၼွၼ်းၼႆႉ ႁဝ်းမႃးပိုင်ႈပိုင်ႈပိုင်ႈၼႆႉ ၵမ်းၼႆႉ ႁဝ်းၼွၼ်း ၵမ်းၼႆႉ ႁဝ်းလႆႈပိုင်ႈပိုင်ႈ ႁဝ်းဝႃႈၼႆႉ ႁႂ်ႈတိုင်ႇတင်ႇ တိုင်ႇတင်ႇ။ ၵႂႃႇမိူဝ်းၵိၼ်ၼႆႉ ၼွင်ႉ မိူဝ်းၵိၼ်ၼႆႉ တႄႇဝႃႈ တီႈၼႆႈၵေႃႈ ႁဝ်းႁဵတ်းၽႅၼ်ႇႁဵတ်း ၵႂႃႇမိူဝ်းၵိၼ်ၼႆႉ ၵူၼ်းပႂ်ႉသၢမ်မႄႈ မိူဝ်း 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 မိူဝ်း။ ၵမ်းၼိုင်ႈ။ ၵႂႃႇ ၵႂႃႇ ၵႂႃႇၵိၼ်ၶဝ်ႈ ပီႈ ပီႈ ၸၼ်ႉၶဝ်ႈႁွင်ႈ မိူဝ်းၵိၼ်ၶဝ်ႈဢႃႈ။ ဢိူဝ်ႈ ၵိုတ်းပွႆႇဝႆႉ ႁိုဝ် ၼႆၵေႃႈလႆႈ ႁိုဝ် ပီႈၶူၺ်ၵေႃႈ တိုၵ်ႉမီးတီႈၼႆႈ။ မိူဝ်ႈၵိၼ်ၼႆႉ ၵမ်းၼႃႈ လၢႆၵေႃႉလၢႆလႅဝ်းၵေႃႈမႃးၼႃႇ။ မိူဝ်ႈၵေႃႈ မိူဝ်းႁႃဝၢၼ်ႇႁႄၵေႃႈ ပေႃးပိူၼ်ႈတူၺ်း ၵေႃႈမိူဝ်းႁႃဝၢၼ်ႇႁႄ ၵေႃႈၵိၼ်ၵူၺ်းလႃႇ ပဵၼ်ႁႃႉ။ ပီႈသူပ်းလႄႈ တုၵ်ႉဢိၼ်ႇလႄႈ သူပ်းၼၼ်ႉ ၵေႃႈလူဝ်ႇဢႃႈၵေႃႈလႆႈ ၶၼ်ၵေႃႈ တဵမ်လဵၼ်ႈဝႃႈ တၢင်းၶၢင်ႈၼႆႉၼေႃႈ တၢင်းၶၢင်ႈၼၼ်ႉ တၢင်း ၶၢင်ႈၼႆႉ ၶၢင်ႈၼႆႉ ဢေႃႈ ငွၵ်ႈသွင်ၼၼ်ႉ ဢေႃႈ။ ၵေႃႈႁူဝ်တႄႉ ဢမ်ႇတႃးပၼ်ႇ ဢေႃႈ ဢမ်ႇတႃးၵေႃႈလႆႈ ပၼ်ႇတေၺႃးၼမ်ႉလၢႆၵမ်း မၼ်းၶူဝ်းလွင်းမႄႈ။ မၢတ်ႇၵွင်ၶေႃးၼၼ်ႉလႄႈ။ ၵွင်ၶေႃးၼႆႉ။ ၶႂ်ႈယႅင်ႇၵၼ်ၼေႃႈ။ ဢဝ်ၵၼ်ၼႃႇၼေႃႈ။ ၶွင်ၼၼ်ႉ မႃးလႄႈ မၼ်းယူႇၵၼ်ၼႃႇ။ ဝႃႈမၼ်းမီးၵီႈၵၼ်ဝႃႈ မီးၵီႈၵၼ်ဝႃႈ တၢႆၼႃႇ။ ၸဝ်ႈၶွင်မၼ်း ပႆႇလႆႈမတ်ႉဢၼ်ၼၼ်ႉ မိူဝ်ႈမဵတ်ႉမတ်ႉၼႃႇ။ ၼႃႇ ပီႈၽဵတ်ႉ ၵူတ်ႉဢႃႈ။ ပႆႇလူင်းမႃးၼႆႉ မၼ်းလႆႈၸွမ်း ၵႂႃႇ ၵႂႃႇမႃးဢိတ်းၼႃႇ။ ဢူဝ်ႈႁူဝ်ႈ ၸၼ်ၼၼ်ႉၼႃႇ လႄႈ မႄႈယူႇလင်ၵၼ်ၼႃႇ မႄႈၼၼ်ႉ ၵူၼ်းယိပ်းၵႅင်ႇၵွင်ႈၼႆႉလႃႈ။ ႁဵတ်းႁိုဝ်ႁႅင်း ၵမ်ႈႁူဝ်ၶိုၼ်ႈ။ လုင်းၼႃႇ မႃးဝႆႉ ၸၢၼ်ဢဝ်တၢင်းလင်ဢႃႈ တၢင်းလင်မႃးၼၼ်ႉၼႃႇ။ ၸၢၼ်ၼၼ်ႉၼႃႇ လုၵ်ႉလႄႈ ၸၢၼ်ၼႃႇ တိၼ် ၼႆႉ ၼင်ႈသိုဝ်ႈသိုဝ်ႈၼေႃႈ။ သိုဝ်ႈ။ ႁႂ်ႈတၵႃႇၶဝ် ၸိူဝ်းႁူပ်ႉလႆႈ သၼ်ႇတြႃး မၢၵ်ႈတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉ ၶၼ်ၶၼ်ဝႆးဝႆး ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။